ပီႈပီႈၼႂ်းတိၵ်ႉတွၵ်ႉၶဝ် ႁႃၽူဝ်ႁႃၵွင်ႉလူး။ လႆႈၵႂႃႇ ယႃႇမႆႈၸႂ်။ တီႈသူတေႁႃပၼ်ၵႂႃႇ လွင်ႈၽူဝ်ၼႆႉ ၸၢင်ႈယၢပ်ႇသင်ဢႃႈ။ ၶႃႈၶႂ်ႈလႆႈၵူၼ်းတီႈဢၼ်မီးသၢမ်ၶေႃႈၼႆၶႃႈၼႃႈ။ ၶေႃႈထီႉၼိုင်ႈ ႁႂ်ႈပဵၼ်ၵူၼ်းထဝ်ႈၶႃႈ။ ၶႂ်ႈလႆႈထဝ်ႈမွၵ်ႈၵႃႈႁိုဝ်၊ ထဝ်ႈၵေႃႈလႆႈ ၼုမ်ႇၵေႃႈလႆႈဢႃႈ။ သင်ၼၼ်ႉ ၼွင်ႉၶႂ်ႈလႆႈၵႃႈၽူဝ်ၼႆႉ။ ၶေႃႈထီႉသွင် ႁဵတ်းသင်လႄႈ ႁႂ်ႈပဵၼ်ၵူၼ်းထဝ်ႈလႃႇၼႆ ပေႃးပဵၼ်ၵူၼ်းၼုမ်ႇ ၶဝ်တေၸႂ်ၼမ်ၶႃႈၼႃႈ၊ ၶဝ်တေၵႂႃႇႁႃမေးမႂ်ႇပႅတ်ႈႁဝ်းၶႃႈ။ ၶေႃႈထီႉသွင် ယႃႇပေႁႂ်ႈလၢတ်ႈၵႂၢမ်းလႆႈၶႃႈ။ ဢိူဝ်ႈ သမ်ႉဝႃႈၼၼ်ၼႃႇ ၵေႃႈဢမ်ႇလၢတ်ႈၵႂၢမ်းလႆႈႁိုဝ်လႃႇၼေႃႈ။ ယွၼ်ႉပိူဝ်ႈၶႃႈၶၢၼ်ႉငိၼ်းၵႂၢမ်းလႃႇၶႃႈၼေႃႈ။ ႁႂ်ႈထဝ်ႈလႆႈ ယႃႇႁႂ်ႈလၢတ်ႈၵႂၢမ်းလႆႈတႄႉ ၸမ်တေတၢႆဝႆႉ ၼွင်ႉဢိူၺ်း၊ ၵမ်းၶႂ်ႈၸႂ်ပႂ်ႉဝၼ်းတၢႆၶိုၼ်းၶိုၼ်းဢိူဝ်ႈ။ ၶေႃႈထီႉသၢမ် ယႃႇႁႂ်ႈမၼ်းႁဵတ်းၵၢၼ်သင်လႆႈသေမဵဝ်းၶႃႈ။ ယွၼ်ႉပိူဝ်ႈ ပေႃးၵၢင်ၶမ်ႈၵၢင်ၶိုၼ်းမႃးၼႆၶႃႈ ၶၢၼ်ႉ၊ ပေႃးၵႆႉႁဵတ်းၵၢၼ်ၼႆၶႃႈ ၶၢၼ်ႉ။ ႁႂ်ႈမီးသၢမ်ၶေႃႈၼႆၶႃႈ။ ဢူဝ်း ၵၢၼ်မဵဝ်းၼၼ်ႉၼႆႉ ၵူၼ်းထဝ်ႈၶႅၼ်းၵႆႉဢိူဝ်ႈ ၼွင်ႉသမ်ႉဝႃႈၼၼ်။ ပေႃးမီးသၢမ်ၶေႃႈၼႆၵေႃႈ ၶႃႈဢဝ်လဵဝ်ၶႃႈၼႃႈ။ ပီႈၶဝ်ႁႃၶႃႈၽွင်ႈလူး၊ တေႁႃၵႃႈလႂ်ၶႃႈၼႆႉ။ ဢေႃႈ မၼ်းႁိုဝ်ယၢပ်ႇပေႃးၼၼ်တႄႉ။ မီးတုမ်ၵူၺ်ႈလႄႈ ၵူၼ်းၵေႃႇဝႆႉၼွင်ႉ၊ ၵူၼ်းတူႉတီႈၼၼ်ႈၼႃႇ။ ဢဝ်ဢၼ်ၼၼ်ႉမႃးၼွၼ်းၵွမ်ႇမႃးလႄႈၼႃႇ။ ပၢႆႉပၢႆး။